မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈၺႃးၼႂ်းဝၼ်းထီႉ 19 လိူၼ်ထူၼ်ႈ 6 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ႁၢမ်ၸဝ်ႈႁိူၼ်းထုင်ႉၸမ်ၵႃးၵႂႃႇမႃး ၸႂ်ႉၵူၼ်းဝၢၼ်ႈသူင်ႇႁေႃႇၶဝ်ႈၽၵ်းပၼ်ၵူႈဝၼ်းၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ႁၢမ်ၸဝ်ႈႁိူၼ်းၵႂႃႇမႃး ၼႂ်းထုင်ႉၸမ်ၵႃးယဝ်ႉသဵမ်ႇၵႃး တဵၵ်းၸႂ်ႉႁႂ်ႈၵူၼ်းဝၢၼ်ႈသူင်ႇပၼ်ႁေႃႇၶဝ်ႈၽၵ်းၸွၵ်းၶဝ်ၵူႈဝၼ်း တီႈၼႂ်းထုင်ႉၸမ်ၵႃး ၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်းၼႆႉၶႃႈ။ တႄႇႁၢင်လိူၼ်ၵႄႇလၢႆႇမႃးၼႆႉ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ဢမ်ႇမီးလွင်ႈတၢင်းသင်သေလႄႈ ႁၢမ်ၸဝ်ႈႁိူၼ်းၸိူဝ်းဢၼ်မီးတီႈတၢင်းၽၢႆႇတူၵ်းဝၢၼ်ႈၸမ်ၵႃး ၵႂႃႇမႃးႁႃၵိၼ်လဵင်ႉတွင်ႉၼႂ်းၼွင်လႄႈ ႁဵတ်းႁႂ်ႈၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇၼႆႉၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈဝၢၼ်ႈတႃႇယႃႇၵူင်း လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ႁိူဝ်းၸၢၵ်ႈၵေႃႈဢမ်ႇလႆႈၶႃႈ၊ ႁိူဝ်းဢၼ်ဢဝ်မိုဝ်းၽၢႆးၵေႃႈဢမ်ႇလႆႈ၊ ၵူၼ်းၵႂႃႇႁႃပႃႁႃၵိၼ်လဵင်ႉတွင်ႉၸိူဝ်းၼၼ်ႉၵေႃႈဢမ်ႇပၼ်ၵႂႃႇ။ ၵွပ်ႈသင်လႄႈဢမ်ႇပၼ်ၵႂႃႇ ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇလႆႈႁူႉၸွမ်းၶႃႈ။ ၶဝ်ႁၢမ်ဝႆႉၶႃႈဢေႃႈ။ တေႃႈလဵဝ်ၼႆႉ ပေႃးဝႃႈဢမ်ႇယူႇလီၵိၼ်ဢမ်ႇဝၢၼ် ဢမ်ႇၸၢင်ႈၵႂႃႇယူတ်းယႃတူဝ် တီႈတၢင်းၸမ်ၵႃးယဝ်ႉ။ မိူဝ်ႈတႄႇမၼ်း ၶဝ်ဝႃႈတေဢိုတ်းဝႆႉ 15 ဝၼ်း ၵူၺ်းၵႃႈ တေႃႇထိုင်ယၢမ်းလဵဝ်ၵေႃႈ ဢမ်ႇပႆႇပၼ်ၵႂႃႇမႃး ဝႃႈၼႆၶႃႈ။ ယၢမ်းလဵဝ် ၵူၼ်းဝၢၼ်ႈဢၼ်မီးၽၢႆႇတူၵ်းထုင်ႉၸမ်ၵႃးၸိူဝ်းၼၼ်ႉ ပေႃးဝႃႈဢမ်ႇယူႇလီၵိၼ်ဢမ်ႇဝၢၼ် ပဵၼ်ၽေးၵိုင်ႉၵၢင်ႉမႃး ပေႃးဝႃႈၼႆၸိုင် တေၵႂႃႇႁႃမေႃယႃ တီႈထုင်ႉၸမ်ၵႃးၼၼ်ႉ ၵႂႃႇတၢင်းၼမ်ႉတၢင်းႁိူဝ်းတႄႉၵေႃႈဢမ်ႇလႆႈ၊ ၵူၺ်းၵႃႈ သဵၼ်ႈတၢင်းလူတ်ႉၵႃးတႄႉၵေႃႈ ၵႂႃႇလႆႈယူႇသေတႃႉ ၼၼ်ႉသမ်ႉ ယွၼ်ႉပဵၼ်တႃႈသၢႆတၢင်းယၢပ်ႇၽိုတ်ႇဝႆႉၼႆၶႃႈဢေႃႈ။ ၵူၼ်းၸၢႆးၽူႈၸွႆႈထႅမ်ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ပေႃးဝႃႈလုၵ်ႉဢဝ်တီႈဝၢၼ်ႈတႃႇယႃႇၵူင်း ၵႂႃႇၸမ်ၵႃးၸိုင် ပေႃးဝႃႈဢဝ်ႁိူဝ်းၵႂႃႇ တေႁိုင်ယူႇ 15 မိၼိတ်ႉၵူၺ်းၶႃႈ။ ယွၼ်ႉပိူဝ်ႈၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၶဝ်ႁၢမ်ႈဢမ်ႇပၼ်ၵႂႃႇတၢင်းႁိူဝ်းလႄႈ ယၢမ်းလဵဝ်လႆႈဢဝ်လူတ်ႉၶိူင်ႈပၼ်ႇလဵပ်ႈၵႂႃႇတၢင်းဝၢၼ်ႈၼမ်ႉပၼ်ႇ ၼွင်တလႃႉၸိူဝ်းၼႆႉ တေႁိုင်ယူႇမွၵ်ႈ 1 ၸူဝ်ႈမူင်းၼႆႉ သဵၼ်ႈတၢင်းၵေႃႈဢမ်ႇလီၶႃႈ၊ ႁိုင်ၵေႃႈႁိုင် ယၢပ်ႇၵေႃႈယၢပ်ႇၼႃႇ ဝႃႈၼႆ။ လိူဝ်သေၼၼ်ႉ ၸုမ်းသိုၵ်းပျီႇတူႉၸိတ်ႉပဢူဝ်း ဢၼ်ယူႇဝႆႉတီႈႁူင်းႁဵၼ်းၼႂ်းဝၢၼ်ႈၸမ်ၵႃး ဢဵၼ်ႁႅင်းတေမီးယူႇမွၵ်ႈ 20 ၵေႃႉပၢႆၼၼ်ႉၵေႃႈ ၶၢၼ်ႉၵူၼ်းဝၢၼ်ႈႁုင်ၶဝ်ႈၽၵ်းသူင်ႇပၼ်ၶဝ်ၵူႈဝၼ်းသဵမ်ႇၵႃး လႆႈပၼ်ပႃးငိုၼ်းတႃႇၵမ်ႉၸွႆႈသိုၵ်းမၢၼ်ႈၵူႈလိူၼ်ထႅင်ႈၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉသေၼႆ ၸုမ်းၶၢဝ်ႇၽူႈတွႆႇႁွၵ်ႈ ၵပ်းသိုပ်ႇၸူးၽူႈၶၢၼ်ပၢၵ်ႇပျီႇတူႉၸိတ်ႉပဢူဝ်း PNO ၵေႃႈဢမ်ႇလႆႈၼႆၶႃႈၼေႃႈ။ တႄႇႁူဝ်လိူၼ်ၵႅၼ်ႇမႃးၼႆႉ ယွၼ်ႉပိူဝ်ႈၾူၼ်တူၵ်းဢမ်ႇထၢတ်ႇ ၼမ်ႉၵိုင်ႉၵၢင်ႉၶိုၼ်ႈလႄႈ ႁဵတ်းႁႂ်ႈသူၼ်ၶဝ်ႈၵၢပ်ႇၵူၼ်းမိူင်းထုင်ႉၸမ်ၵႃး လူႉသုမ်းၼပ်ႉႁူဝ်ပၢၵ်ႇသႅၼ်ပျႃး ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ တႄႇၼႂ်းဝၼ်းထီႉ 18 လိူၼ်ထူၼ်ႈ 7 2024 ၼၼ်ႉမႃး သိုၵ်းမၢၼ်ႈယိုတ်းမိူင်းတင်းၸုမ်းၵႅတ်ႇၶႄၵူၼ်းမိူင်း PDF ပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်းတီႈထုင်ႉၸမ်ၵႃးသေလႄႈ ႁဵတ်းႁႂ်ႈတုမ်ႉတိူဝ်ႉၵူၼ်းမိူင်း 2000 ပၢႆ လႆႈငိူင်ႉပၢႆႈၽေးသိုၵ်း တုမ်ႉတိူဝ်ႉၵူၼ်းမိူင်း ဢမ်ႇၸၢင်ႈႁႃၵိၼ်လဵင်ႉတွင်ႉလႆႈလီလီ ႁဵတ်းႁႂ်ႈၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၶဝ် လႆႈတိုဝ်ႉတၢင်းၶဝ်ႈဢဝ်တီႈယူႇၼႂ်းဝၢၼ်ႈသေလႄႈ ၼႄၶေႃႈဢၢင်ႈလွင်ႈၼိုင်ႈယဝ်ႉလွင်ႈၼိုင်ႈ ၵဵပ်းၶွၼ်ႇၵူၼ်းမိူင်းၼႂ်းထုင်ႉၸမ်ၵႃးမႃး ၶိုၵ်ႉၶိုၵ်ႉယႂ်ႇယႂ်ႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ၸုမ်းသိုၵ်းပျီႇတူႉၸိတ်ႉပဢူဝ်းၶဝ်ၼႆၶႃႈ ႁၢမ်ၸဝ်ႈႁိူၼ်းထုင်ႉၸမ်ၵႃး ၵႂႃႇမႃး ၸႂ်ႉၵူၼ်းဝၢၼ်ႈသူင်ႇႁေႃႇၶဝ်ႈၽၵ်းပၼ်ၶဝ်ၵူႈဝၼ်းၼႆၶႃႈ။ ပေႃးၼၼ် ပိူၼ်ႈပဵၼ်ၶီႈၶႃႈၶဝ်ယဝ်ႉၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းဝႃႉ UWSA ပၼ်တၢမ်ႇတၢႆ ၵူၼ်းၵေႃႉၺႃးတူၵ်းၶွၵ်ႈတင်းၸူဝ်ႈၼႆၶႃႈ။ ၵူၼ်းၵေႃႉၺႃးတူတ်ႈတၢမ်ႇယူႇၼႂ်းၶွၵ်ႈတင်းၸူဝ်ႈၸၢတ်ႈပၢၼ်ၼႆႉ ၼႂ်းၼႃႈတီႈသိုၵ်းဝႃႉ UWSA ၵုမ်းၵမ်ၼၼ်ႉ လၵ်ႉယႃႉၽွၵ်ႈသေလႄႈ ဢၢၼ်းလႅၼ်ႈပၢႆႈလႄႈ ၶေႃႇမတီႇၽၢႆႇလုမ်းတြႃး ၽၢႆႇတတ်းသိၼ်ၽိင်ႈမိူင်း သိုၵ်းဝႃႉ UWSA ၸင်ႇဢွၵ်ႇၶေႃႈၸီႉသင်ႇ ပၼ်တၢမ်ႇတၢႆၵႂႃႇၵမ်းသိုဝ်ႈ ဝႃႈၼႆၶႃႈ။ ၵူၼ်းၵေႃႉၺႃးပၼ်တၢမ်ႇတၢႆၼႆႉ ပဵၼ်ၵူၼ်းမိူင်းၶႄႇ ၸိုဝ်ႈႁွင်ႉဝႃႈ ဝၢင် ၺႃးသိုၵ်းဝႃႉ ဢဝ်တၢင်းၽိတ်း လူၺ်ႈလွင်ႈၵၼ်ႉၸၼ်ၼၢင်းယိင်း ယႃႈမဝ်းၵမ်လႄႈ တီႉၺွပ်းၵူၼ်းသေ ယွၼ်းၵႂႃႇထုတ်ႇၶိုၼ်း ၸဵမ်ၸိူဝ်းၼႆႉၵူၺ်းဢမ်ႇၵႃး ထိုင်မႃးၼႂ်းၶွၵ်ႈၶင်ယဝ်ႉၵေႃႈ ဝၢင်ၼႆႉပဵၼ်ၵူၼ်းၵေႃႉသူၼ်းႁူၺ်း ႁႂ်ႈၵူၼ်းၸိူဝ်းယူႇၼႂ်းၶွၵ်ႈၶင် လၵ်ႉဢွၵ်ႇပၢႆႈ ဝႃႈၼႆၶႃႈ။ သိုၵ်းဝႃႉၺွပ်းဢဝ်ၵႂႃႇတူၵ်းၶွၵ်ႈ မိူဝ်ႈၼႂ်းဝၼ်းထီႉ 20 လိူၼ်ထူၼ်ႈ 6 2023 ၼၼ်ႉသေလႄႈ ပၼ်တၢမ်ႇႁႂ်ႈယူႇဝႆႉၼႂ်းၶွၵ်ႈ တင်းၸူဝ်ႈၸၢတ်ႈပၢၼ်။ ထိုင်မႃးၼႂ်းဝၼ်းထီႉ 4 လိူၼ်ထူၼ်ႈ 5 2025 ၼၼ်ႉ မၼ်းၸၢႆးလၵ်ႉယႃႉၶွၵ်ႈသေလႄႈ လႅၼ်ႈပၢႆႈလႄႈ ၽၢႆႇပလိၵ်ႈၸုမ်းသိုၵ်းဝႃႉၶဝ် လမ်းတီႉၺွပ်းလႆႈၶိုၼ်း။ လႆႈႁူႉဝႃႈ ၶေႃႇမတီႇၽၢႆႇတတ်းသိၼ်ၽိင်ႈမိူင်းသိုၵ်းဝႃႉၼႆႉ မိူဝ်ႈလိူၼ်မေႇပူၼ်ႉမႃးၼၼ်ႉၵေႃႈ ပၼ်တူတ်ႈတၢမ်ႇတၢႆ ၵူၼ်းၸၢႆးသွင်ၵေႃႉ လူၺ်ႈလွင်ႈၵၼ်ႉၸၼ်လူလၢႆၼၢင်းယိင်း လုၵ်ႈဢွၼ်ႇ ဢႃႇယုပႆႇတဵမ် 18 ပီလႄႈ ဢၼ်သိုၵ်းဝႃႉပၼ်တူတ်ႈတၢမ်ႇတၢႆ ၵူၼ်းမီးတၢင်းၽိတ်း ၽၢႆႇၼႃႈၵူၼ်းမိူင်းတင်းၼမ်ၸိူဝ်းၼႆႉၼႆႉ မီးၵႂႃႇဢမ်ႇယွမ်းသၢမ်ပွၵ်ႈယဝ်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈတူင်ႉၼိုင် တၢင်းၽၢႆႇသိုၵ်းဝႃႉၶဝ်ၼႆၶႃႈ လႆႈပၼ်တၢမ်ႇတၢႆ ၵူၼ်းၶိူဝ်းၶႄႇၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းပၢင်တိုၵ်း သိုၵ်းမၢၼ်ႈတင်းသိုၵ်းၶၢင် တိုၵ်ႉသိုပ်ႇပဵၼ်ႁၢဝ်ႈႁႅင်းထႅင်ႈ တီႈၽႃၵၢၼ်ႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 6 2025 တႄႇၶၢဝ်းယၢမ်းၵၢင်ၼႂ် 9 မူင်း သိုၵ်းမၢၼ်ႈယိုတ်းမိူင်းတင်းၸုမ်းႁူမ်ႈပွင်သိုၵ်းၶၢင် KIA လႆႈပိုတ်းယိုဝ်းၵၼ်ႁၢဝ်ႈႁႅင်း ၼႂ်းၸႄႈဝဵင်းၽႃၵၢၼ်ႉ ၸႄႈမိူင်းၶၢင်။ ၵူၼ်းမိူင်းၼႂ်းပိုၼ်ႉတီႈ ဢွၼ်ၵၼ်မႆႈၸႂ်လွင်ႈႁူမ်ႇလူမ်ႈၼႆၶႃႈ။ သိုၵ်းမၢၼ်ႈႁူမ်ႈတင်းၸုမ်းသိုၵ်းပျီႇတူႉၸိတ်ႉ ႁႅင်းသိုၵ်းတေမီးယူႇမွၵ်ႈ 100 ၵေႃႉ ထူဝ်းသိုၵ်းၶဝ်ႈႁိမ်းတီႈဝၢၼ်ႈမေႃႇၸီႇၸႃႇၼႆႉၼေႃႈ။ ပဵၼ်ပၢင်တိုၵ်းၵၼ်တင်းသိုၵ်းၶၢင် KIA လႄႈတင်း PDF ႁၢဝ်ႈႁႅင်း။ မိူဝ်ႈပူၼ်ႉမႃးၼႂ်းဝၼ်းထီႉ 9 လႄႈ ၼႂ်းဝၼ်းထီႉ 10 ၼၼ်ႉၵေႃႈ လႆႈပဵၼ်ပၢင်တိုၵ်းၵၼ်သေ သွင်ၽၢႆႇမီးလွင်ႈမၢတ်ႇၸဵပ်းလူႉတၢႆၼင်ႇၵၼ်ၼႆၶႃႈ။ ၽၢႆႇသိုၵ်းမၢၼ်ႈၼႆႉ ၸဵမ်မိူဝ်ႈႁၢင်လိူၼ်မေႇၼၼ်ႉ ၶဝ်ထူဝ်းသိုၵ်းၶဝ်ႈၼႂ်းဢိူင်ႇလူင်ၶၢင်း ၸႄႈဝဵင်းၽႃၵၢၼ်ႉသေလႄႈ ၽဝ်ႁိူၼ်းယေးလႄႈ ၶူဝ်းၶွင်ၵူၼ်းမိူင်း လူႉသုမ်းၸွမ်းလၢႆလၢႆလင်။ တႄႇၼႂ်းဝၼ်းထီႉ 27 လိူၼ်မေႇ တေႃႇပေႃးထိုင်ၼႂ်းဝၼ်းထီႉ 17 လိူၼ်ၵႅၼ်ႇ ၶၢဝ်းတၢင်း 3 ဝူင်ႈၼႆႉ ၵူၼ်းမိူင်းၸႄႈဝဵင်းၽႃၵၢၼ်ႉ ၺႃးယိုဝ်းတၢႆဢမ်ႇယွမ်း 30 ၵေႃႉ တၢင်းသိုဝ်ႇၶၢဝ်ႇမၢၼ်ႈၶဝ်ဢွၵ်ႇဝႆႉၼင်ႇၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈၽႃၵၢၼ်ႉၼႆၶႃႈၼေႃႈ။ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈလႄႈ တင်းသိုၵ်းၶၢင် KIA ၶဝ်လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ၵူၼ်းပၢႆႈၽေးသိုၵ်းတီႈဝဵင်းၼွင်ၶဵဝ်ၵေႃႉၼိုင်ႈ ၺႃးၸုမ်းယိပ်းၵွင်ႈၵၢင်ႇယိုဝ်းသႂ်ႇ ထိုင်တီႈမၢတ်ႇၸဵပ်းၼႆၶႃႈ။ မိူဝ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 6 2025 ၶၢဝ်းယၢမ်းၵၢင်ၼႂ် မွၵ်ႈ 9 မူင်း ၽွင်းၵူၼ်းပၢႆႈၽေးသိုၵ်း ဢၼ်ယူႇတီႈဝၢၼ်ႈဢုမ်ႇမတီး တိုၵ်ႉႁၢင်ႈႁႅၼ်းၶူဝ်းလဵင်း တႃႇၶၢႆႉဢွၵ်ႇတီႈပၢင်ပၢႆႈၽေး ပၢႆႈပၢင်တိုၵ်းယူႇၼၼ်ႉ ၺႃးၸုမ်းယိပ်းၵွင်ႈၵၢင်ႇ ၸိူဝ်းယူႇႁိမ်းၵျွင်းၶဵဝ်ၶမ်း ယိုဝ်းသႂ်ႇလႄႈ လႆႈမၢတ်ႇၸဵပ်းၵႂႃႇ ၵေႃႉၼိုင်ႈ ၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇၼႆၶႃႈ။ ၵူၼ်းၵေႃႉၺႃးယိုဝ်းၼႆႉ ပဵၼ်ၸၢဝ်းၶိူဝ်းတႆးၼႆၶႃႈၼေႃႈ၊ ပဵၼ်ၵူၼ်းၸၢႆး ဢႃႇယု 38 ပီ မၢၵ်ႇၵွင်ႈတိူဝ်ႉၺႃး တီႈပဵမ်ႉမၼ်းလႄႈ ၶႅၼ်မၼ်းၸၢႆးသေ လႆႈသူင်ႇၵႂႃႇယူတ်းယႃတူဝ် တီႈႁူင်းယႃလူင်ဝဵင်းပၢင်ႇဢူးလူင်ၼႆ ၵူၼ်းမိူင်းၼႂ်းပိုၼ်ႉတီႈ ၼႂ်းၸႄႈဝဵင်းၼွင်ၶဵဝ် ၵေႃႉၸွႆႈႁွင်ႉၵႂႃႇႁူင်းယႃၼၼ်ႉ လၢတ်ႈတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ၼင်ႇၼႆ။ မၢၵ်ႇၵွင်ႈၼႆႉ လုၵ်ႉတၢင်းၼႂ်းပႃႇသူၼ်ၶဝ်ႈၵၢပ်ႇ ႁိမ်းၸမ်ၵျွင်းၼၼ်ႉ ဢွၵ်ႇမႃးၶႃႈ။ ၸွမ်းၸိူဝ်းၼၼ်ႉ ပဵၼ်သိုၵ်းလွႆၶဝ်ၵူၺ်းယူႇၶႃႈ။ ပဵၼ်ၸုမ်းလႂ်ၵေႃႈယဝ်ႉၶႃႈၼေႃႈ၊ ပေႃးဝႃႈပဵၼ်ၵူၼ်းမိူင်းၼႆ ၶႂ်ႈႁႂ်ႈၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉဝႄႈပၼ်၊ ပေႃးဝႃႈတိုၵ်ႉၺႃးၵူၼ်းမိူင်းၸိူင်ႉၼႆ ၸုမ်းလႂ်ၵေႃႈဢမ်ႇႁပ်ႉဢဝ်ပုၼ်ႈၽွၼ်း။ ယၢမ်းလဵဝ်ၼႆႉ ၵေႃႉၺႃးယိုဝ်းၼႆႉ သမ်ႉပဵၼ်ဝႆႉငဝ်ႈႁိူၼ်းလႄႈ ယၢပ်ႇၽိုတ်ႇ တႃႇၵႃႈယူတ်းယႃလႄႈ ၵၢၼ်ႁႃၵိၼ်လဵင်ႉတွင်ႉၼႆၶႃႈ။ တႄႇႁူဝ်လိူၼ်ၵႅၼ်ႇမႃး ဝူင်ႈထီႉသွင်မႃးၼႆႉ ၼႂ်းၸႄႈဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈတင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်းလႄႈ ႁဵတ်းႁႂ်ႈၵူၼ်းမိူင်းၸိူဝ်းပၢႆႈသွၼ်ႈယူႇသဝ်းဝႆႉ ၸွမ်းသူၼ်ၸွမ်းႁႆႈထဵင်ၼႃးၸိူဝ်းၼႆႉ လႆႈၶၢႆႉပၢႆႈၵႂႃႇယူႇထႅင်ႈတၢင်ႇတီႈ ဝႃႈၼႆၶႃႈ။ ၼႂ်းၸႄႈဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈတင်းသိုၵ်းတဢၢင်း ပဵၼ်ပၢင်တိုၵ်းၵၼ်မႃးႁိုင်ၼၢၼ်းယဝ်ႉလႄႈ ႁဵတ်းႁႂ်ႈၵူၼ်းမိူင်းၸိူဝ်းယူႇၼႂ်းပိုၼ်ႉတီႈ ၸိူဝ်းပဵၼ်ၵူၼ်းပၢႆႈၽေး ၺႃးၸုမ်းယိပ်းၵွင်ႈၵၢင်ႇ ယိုဝ်းတၢႆမၢတ်ႇၸဵပ်းၵႂႃႇႁၢဝ်ႈႁႅင်းၼႆႉ ၵူၼ်းၸၢႆးဢႃႇယု 40 ပီပၢႆၵေႃႉၼိုင်ႈ ၵေႃႉတူင်ႉၼိုင် ၸွႆႈထႅမ်ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းၼွင်ၶဵဝ်ၵေႃႉၼိုင်ႈ တုၵ်းယွၼ်းၽၢၵ်ႇလၢတ်ႈထိုင်ဝႆႉ ၸုမ်းယိပ်းၵွင်ႈၵၢင်ႇတင်းသဵင်ႈၼင်ႇၼႆ။ ၸုမ်းသိုၵ်းလႄႈ သမ်ႉဝႃႈ ပႃႇတီႇၵၢၼ်မိူင်းၵေႃႈယဝ်ႉ ၶႂ်ႈႁႂ်ႈတုမ်ႉတွပ်ႇၸွႆႈထႅမ်ပၼ်ႁဝ်းၶႃႈ ၵူၼ်းမိူင်းၼွင်ၶဵဝ်ယူႇ။ ယၢမ်းလဵဝ်ၼႆႉ သဵင်ၵူၼ်းမိူင်းႁဝ်းၶႃႈၵူၺ်း ဢမ်ႇလင်လႆႈယဝ်ႉ၊ ၶႂ်ႈႁႂ်ႈၸုမ်းသိုၵ်းတႆး ပႃႇတီႇၵၢၼ်မိူင်းတႆးႁဝ်းၶႃႈ ဢွၵ်ႇသဵင်ပၼ် တွၼ်ႈတႃႇၵူၼ်းဝၢၼ်ႈႁဝ်းၶႃႈ ၸိူဝ်းၺႃးၶၢမ်ႇတၢမ်ႇသိုၵ်း ပိူၼ်ႈပေႉၵိၼ်လူလၢႆ ၽဝ်ႁိူၼ်းယေးၵူၼ်းဝၢၼ်ႈ ၺႃးဢဝ်ၵွင်ႈယိုဝ်းၸိူင်ႉၼႆၼႆၶႃႈ။ ၸွမ်းၼင်ႇပၵ်းပိူင်မၢႆမီႈသိုၵ်းလုမ်ႈၾႃႉ မၵ်းမၼ်ႈဝႆႉ ၼႂ်းပၢင်ၵုမ်လူင် ၵျီႇၼီႇဝႃႇ ၶွၼ်ႇဝႅၼ်ႇသျိၼ်ႇၼၼ်ႉ ၶဵၼ်တႅမ်ႈမၵ်းမၼ်ႈဝႆႉဝႃႈ ၸုမ်းယိပ်းၵွင်ႈၵၢင်ႇ ၵူႈၸုမ်း တေဢမ်ႇလႆႈၶဝ်ႈၵႂႃႇယူႇၸွမ်းဢွင်ႈတီႈ ၵူၼ်းမိူင်း ၵူၼ်းပၢႆႈၽေးယူႇသဝ်းသေလႄႈ ယိုဝ်းတိုၵ်းၵၼ်။ သင်ၸိူဝ်ႉဝႃႈ ဢမ်ႇႁဵတ်းၸွမ်းမၢႆမီႈၸိုင် ပဵၼ်ၵၢၼ်ပူၼ်ႉပႅၼ်ပၵ်းပိူင် ၵျီႇၼီႇဝႃႇ ၶွၼ်ႇဝႅၼ်ႇသျိၼ်ႇယဝ်ႉ ဝႃႈၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈ တၢင်းၽၢႆႇသိုၵ်းလွႆတဢၢင်း TNLA ယိုဝ်းၵူၼ်းပၢႆႈၽေး တီႈဝဵင်းၼွင်ၶဵဝ်ၼႆၶႃႈ မၢတ်ႇၸဵပ်းၵႂႃႇႁၢဝ်ႈႁႅင်းၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ် ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ် ယႂ်ႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။